လုၵႃႇ ဢၶၢၼ်းလူင် 3။ ၼႂ်းၸူဝ်ႈပၢၼ်ၶုၼ်ႁေႃၶမ်း ၵေႇသႃႇတိပေႇရိ ၸၢမ်ႇႁၢင်ႈၸၢမ်ႇႁေႃ လႆႈ 15 ပီၼၼ်ႉ ၶုၼ်ပွၼ်ႇတိပိလၢတ်ႈ လႆႈဢလႃႇၸဝ်ႈၽႃႉ မိူင်းယုတႃႉ၊ ၶုၼ်ႁေႇရုတ်ႈ လႆႈဢလႃႇၸဝ်ႈၽႃႉ မိူင်းၵႃႇလိလႄး၊ ၼွင်ႉၸၢႆးမၼ်း ၶုၼ်ၽိလိပ်ႉပု လႆႈဢလႃႇၸဝ်ႈၽႃႉ မိူင်းဢိတုရေႇ တင်းမိူင်းတြႃႇၶူဝ်းၼိၵ်ႈ၊ တင်းၶုၼ်လုသႃႇၼိ သမ်ႉလႆႈဢလႃႇၸဝ်ႈၽႃႉ မိူင်းဢၽိလိၼိလႄႈ ဢႃႇၼပ်ႉ တင်းၵႃႇယႃႇၽႃႉသမ်ႉ လႆႈဢလႃႇ ၶုၼ်ယိၵ်ႈပရေႃးႁဵၵ်ႈဢေႃႈ။ ၼႂ်းၸူဝ်ႈၼႂ်းပၢၼ်ၶဝ်ၸိူဝ်းၼၼ်ႉ ၵႂၢမ်းပျႃႇတိၵ်ႈၽြႃးပဵၼ်ၸဝ်ႈ ႁွတ်ႈထိုင်ၵႃႈတီႈယူဝ်းႁၢၼ်ႇ လုၵ်ႈၸၢႆးၸႃႇၶရိ ၵႃႈၼႂ်းထိူၼ်ႇလႅင်ႉဢေႃႈ။ ပိူဝ်ႈၼႆၸင်ႇ ယူဝ်းႁၢၼ်ႇလႄႇလဵပ်ႈ ႁေႃးတြႃး ၵႃႈၼႂ်းထုင်ႉၼမ်ႉယေႃးတၢၼ်ႇ ၵူႈတီႈၵူႈလႅၼ်လႄႈဝႃႈ၊ ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပဵၼ်ႇၸႂ်သူသေယဝ်ႉ ၶၢမ်ႇဢဝ်မင်ႇၵလႃႇ ပပ်ႉတိၸမ်ႇတႃႉ၊ ၽြႃးပဵၼ်ၸဝ်ႈ တၵ်းပွႆႇလွတ်ႈဢပျတ်ႈသူ ၵႃႈမီးဢေႃႈ ဝႃႈၼင်ႇၼႆ။ မႅၼ်ႈၸွမ်းၵႃႈၼင်ႇဢၼ် ပရေႃးၽႅတ်ႈ ဢိသႃႇယႃႉ တႅမ်ႈဝႆႉၼႂ်းၵျၢမ်းလိၵ်ႈလႄႈဝႃႈ၊ သဵင်ၸဝ်ႈဢၼ်ပဝ်ႇသႅၼ်ႇ ၵႃႈၼႂ်းထိူၼ်ႇလႅင်ႉၼၼ်ႉဝႃႈ၊ မႄးသဵၼ်ႈတၢင်းပုၼ်ႈထႃႇဝရႃႉၽြႃးတႃႉ၊ ႁႂ်ႈသဵၼ်ႈတၢင်းၼၼ်ႉသိုဝ်ႈလီလႄႈ ပုၼ်ႈမၼ်းၸဝ်ႈတၵ်းပႆၼၼ်ႉတႃႉ။ တီႈဢၼ်ပဵၼ်ႁူၺ်ႈပဵၼ်ႁွင်ႈ ၵႃႈမီးၼၼ်ႉၸိုင် တၵ်းလႆႈထူမ်ဢေႃႈ။ တီႈဢၼ်ပဵၼ်ၵွင်းပဵၼ်လွႆ ၵႃႈမီးၼၼ်ႉၸိုင် တၵ်းလႆႈၵိုၼ်ႇႁႂ်ႈပဵင်းဢေႃႈ။ သဵၼ်ႈတၢင်းဢၼ်ၵူတ်ႉဢၼ်ငွၵ်း ၵႃႈမီးၼၼ်ႉၸိုင် တၵ်းလႆႈလတ်းႁႂ်ႈသိုဝ်ႈဢေႃႈ။ သဵၼ်ႈတၢင်းဢၼ်ၶုၵ်ႉဢၼ်ၶၵ်ႉတင်းလၢႆၵေႃႈ တၵ်းလႆႈထူမ်ႁႂ်ႈလိူမ်ႇဢေႃႈ။ ႁဵတ်းၼၼ်လႄႈ ၵူၼ်းတင်းလၢႆတၵ်းလႆႈႁၼ် ၵျေးၸူးတၢင်းဢၼ်ၽြႃးပဵၼ်ၸဝ်ႈ ၶျွတ်ႈဢဝ်ဢေႃႈ ဝႃႈၼင်ႇၼႆၼၼ်ႉ တၵ်းပေႉၸုမ်ႇဢေႃႈ။ ၵူၼ်းၼမ်ၼႃႇ မႃးၸူးၵႃႈတီႈသြႃႇယူဝ်းႁၢၼ်ႇ ႁႂ်ႈလႆႈၶၢမ်ႇဢဝ် မင်ႇၵလႃႇ ပပ်ႉတိၸမ်ႇဢေႃႈ။ မၼ်းၵေႃႈ လၢတ်ႈတီႈၶဝ်လႄႈဝႃႈ၊ သူၶိူဝ်းငူးႁၢႆႉၶဝ်ဢိူၺ်း၊ ၽူႈလႂ်ပၼ်သတိတီႈသူ ႁႂ်ႈသူလႅၼ်ႈပၢႆႈသေ ၵႃႈတီႈၽေးတၢမ်ႇၽြႃးပဵၼ်ၸဝ်ႈ ဢၼ်တၵ်းႁွတ်ႈမႃးၼၼ်ႉ။ မၢၵ်ႇတၢင်းၵမ်တၢင်းၸၢင်ႉ ဢၼ်ၵိုင်ႇၵၼ်တင်း တၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပဵၼ်ႇၸႂ်ၼၼ်ႉ ႁႂ်ႈမၢၵ်ႇမႃးတႃႉ။ ၼႂ်းသူၼင်ႇၵၼ်ၵၼ်ၼၼ်ႉ ဢႃႇပြႃႇႁၢမ်ႇ ပဵၼ်ပူႇပေႃႈႁဝ်းဢေႃႈ ဝႃႈၼႆ ယႃႇပေလၢတ်ႈ။ ၵဝ်ဝႃႈတီႈသူၸမ်ႉ၊ ၽြႃးပဵၼ်ၸဝ်ႈ ဢဝ်မၢၵ်ႇႁိၼ်ၸိူဝ်းၼႆႉ ၽၢၼ်ႇသၢင်းႁႂ်ႈပဵၼ်လုၵ်ႈလၢၼ်ဢႃႇပြႃႇႁၢမ်ႇလႆႈယူႇဢေႃႈ။ တေႃႈလဵဝ်ၼႆႉ တႃမၢတ်ႇငႃဝႆႉ ၵႃႈတီႈႁၢၵ်ႈတူၼ်ႈမႆႉယူႇလႄႈ တူၼ်ႈဢၼ်ဢမ်ႇမၢၵ်ႇမၢၵ်ႇဢၼ်လီၵႃႈမီးၸိူဝ်းၼၼ်ႉ တေပွမ်ပႅတ်ႈလႄႈ တုတ်ႇၽႆးပႅတ်ႈဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉ ထၢမ်လႄႈဝႃႈ၊ ပေႃးပဵၼ်ၼႆၸိုင် ႁဝ်းၶႃႈတေလႆႈႁဵတ်းသင်ၶႃႈ ဝႃႈၼင်ႇၼႆလႄႈ ယူဝ်းႁၢၼ်ႇၶိုၼ်းလၢတ်ႈလႄႈဝႃႈ၊ ၵေႃႉဢၼ်မီးသိူဝ်ႈသွင်ၽိုၼ်ၼၼ်ႉ ႁႂ်ႈမၼ်းမႅင်ႇပၼ်ၽိုၼ်ၼိုင်ႈ တီႈၵေႃႉဢၼ်ဢမ်ႇမီးသိူဝ်ႈသေၽိုၼ်ၼၼ်ႉတႃႉ။ ၵေႃႉဢၼ်မီးတၢင်းၵိၼ်ၵေႃႈ ႁႂ်ႈမၼ်းမႅင်ႇပၼ်ပိူၼ်ႈၵိၼ်တႃႉ ဝႃႈၼင်ႇၼႆဢေႃႈ။ ၵူၼ်းၵဵပ်းၶွၼ်ႇၵမ်ႈၽွင်ႈ မႃးႁႂ်ႈလႆႈၶၢမ်ႇဢဝ် မင်ႇၵလႃႇပပ်ႉတိၸမ်ႇလႄႈ ထၢမ်တီႈမၼ်းလႄႈဝႃႈ၊ သြႃႇဢိူၺ်း၊ ႁဝ်းၶႃႈတၵ်းလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆလႄႈ မၼ်းၶိုၼ်းလၢတ်ႈလႄႈဝႃႈ၊ သူယႃႇပေၵဵပ်းဢဝ်ပူၼ်ႉဢဝ်လိူဝ် သေတြႃးဢၼ်ပိင်းၺၢပ်ႈဝႆႉၼၼ်ႉ ဝႃႈၼင်ႇၼႆဢေႃႈ။ ၵူၼ်းသိုၵ်းၵမ်ႈၽွင်ႈၵေႃႈ ထၢမ်လႄႈဝႃႈ၊ ႁဝ်းၶႃႈၸိူဝ်းၼႆႉ သမ်ႉတေလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆလႄႈ မၼ်းၶိုၼ်းလၢတ်ႈလႄႈဝႃႈ၊ ယႃႇပေႁဵတ်းပေႉႁဵတ်းၼႅင်ႇလႄႈ ႁိမ်ႁူင်ႈဢဝ်ငိုၼ်းၶမ်းပိူၼ်ႈ၊ ယႃႇပေတဵၵ်းငႅၼ်းၶေႃးမၢႆၵိၼ်ပိူၼ်ႈ၊ မီးၸႂ်ဢၼ်ဢိမ်ႇၸႂ်ပေႃးၸႂ် လူၺ်ႈၵႃႈႁႅင်းဢၼ်သူလႆႈၼၼ်ႉတႃႉ ဝႃႈၼင်ႇၼႆဢေႃႈ။ လွင်ႈတၢင်းၸိူဝ်းၼႆႉ ႁဵတ်းႁႂ်ႈၵူၼ်းတင်းလၢႆ ၸႂ်ယႂ်ႇလူၺ်ႈလွင်ႈတၢင်းဢၼ်ၶဝ်မုင်ႈထႃႈမွင်းထႃႈၼၼ်ႉသေလႄႈ ၵႂၢင်ၸႂ်မုင်ႇၸႂ်ထၢင်ႇဝႃႈ သြႃႇယူဝ်းႁၢၼ်ႇ ပဵၼ်ၸဝ်ႈၶရိၸ်ႈဢေႃႈ။ ပိူဝ်ႈၼႆၸင်ႇ သြႃႇယူဝ်းႁၢၼ်ႇ ၶိုၼ်းလၢတ်ႈတီႈၵူၼ်းတင်းသဵင်ႈတင်းလူင်လႄႈဝႃႈ၊ ၵဝ်ပၼ်မင်ႇၵလႃႇပတိၸမ်ႇ တီႈသူလူၺ်ႈၼမ်ႉဢေႃႈ။ ၸဝ်ႈဢၼ်ယႂ်ႇမျၢတ်ႈသေၵဝ်ၼၼ်ႉ ယင်းမႃးယူႇဢေႃႈ။ ၵဝ်ယင်းဢမ်ႇထုၵ်ႇၵႄႈသႂ်ႇၶႅပ်းတိၼ်ၸဝ်ႈၼၼ်ႉ။ ၸဝ်ႈၼၼ်ႉ တၵ်းပၼ်မင်ႇၵလႃႇပတိၸမ်ႇ လူၺ်ႈၽႆးၼႂ်းဝိၺိၺ်ႇ ဢၼ်မူတ်းၸၢင်ႇၸဝ်ႈၼၼ်ႉ တီႈသူဢေႃႈ။ ၼႂ်းမိုဝ်းၸဝ်ႈၼၼ်ႉ မီးတႅပ်းဝီးလႄႈ တၵ်းလင်ၶဝ်ႈပိူၵ်ႇ ႁႂ်ႈၵဵင်ႈလီသႂ်လီသေယဝ်ႉ ဢဝ်ၶဝ်ႈပိူၵ်ႇသိမ်းဝႆႉ ၼႂ်းယွင်ႈၼႂ်းယေးဢေႃႈ။ မဵတ်ႉၶဝ်ႈလိပ်ႈၸမ်ႉ တၵ်းဢဝ်တင်းၽႆး ဢၼ်ဢမ်ႇၸၢင်ႈမွတ်ႇၼၼ်ႉ တုတ်ႇပႅတ်ႈဢေႃႈ ဝႃႈၼင်ႇၼႆဢေႃႈ။ သြႃႇယေႃးႁၢၼ်ႇ ဢဝ်တင်းၼႄးလၢႆးၵူႈမဵဝ်းမဵဝ်း ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ တီႈၵူၼ်းၸိူဝ်းၼၼ်ႉလႄႈ တိုၵ်းယူင်း ႁႂ်ႈၶဝ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပိၼ်ႇၸႂ်ဢေႃႈ။ ၵူၺ်းၵႃႈ ပိူဝ်ႈဢၼ်သြႃႇယေႃးႁၢၼ်ႇ လႆႈၽုၺ်ႇၼႄပၼ် သတိတီႈၸဝ်ႈၾႃႉႁေႇရုတ်ႈ လူၺ်ႈလွင်ႈဢၼ် လႆႈသိမ်းဢဝ်ၼၢင်းႁေႇရေႃးတိ မေးၼွင်ႉၸၢႆးမၼ်း ဢိၵ်ႇတင်း တုၸရိူတ်ႈဢပျတ်ႈ ဢၼ်မၼ်းႁဵတ်း တၢင်ႇၸိူဝ်ႉတၢင်ႇဢၼ်ၼၼ်ႉလႄႈ ၸဝ်ႈၾႃႉႁေႇရုတ်ႈ ႁႃဢပျတ်ႈတၢင်ႇဢၼ် ထၢပ်ႈထႅင်ႈ မိူဝ်ႈဢၼ်ဢဝ်သြႃႇယေႃးႁၢၼ်ႇ ၶင်ဝႆႉၼႂ်းထွင်ႇၼၼ်ႉဢေႃႈ။ မိူဝ်ႈဢၼ်ၵူၼ်းတင်းသဵင်ႈတင်းလူင် ၶၢမ်ႇဢဝ်မင်ႇၵလႃႇပတိၸမ်ႇၼၼ်ႉၸိုင် ၸဝ်ႈယေႇသုၵေႃႈ ၶၢမ်ႇဢဝ်မင်ႇၵလႃႇပတိၸမ်ႇလႄႈ ၼႂ်းမိူဝ်ႈဢၼ်မၼ်းၸဝ်ႈသူးတွင်းယူႇၼၼ်ႉ ၵၢင်ႁၢဝ်ၽုၺ်ႇပိုတ်ႇသေလႄႈ ဝိၺိၺ်ႇဢၼ်မူတ်းၸၢင်ႇၸဝ်ႈ မီးႁၢင်ႈၽၢင် မိူၼ်ၸိူဝ်ႉၼင်ႇၼူၵ်ႉတူႈ လူင်းမႃးၵႃႈၼိူဝ်မၼ်းၸဝ်ႈဢေႃႈ။ မီးသဵင်လၢတ်ႈ လုၵ်ႉသေၵႃႈတီႈၵၢင်ႁၢဝ်မႃးလႄႈဝႃႈ၊ မႂ်းၼႆႉပဵၼ်လုၵ်ႈႁၵ်ႉၵဝ် ဢၼ်ၵဝ်ထုၵ်ႇၸႂ်ၸိူၵ်ႈၸႂ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု တႄႇၸႃႉပွင်ၵၢၼ်သႃႇသၼႃႇမၼ်းၸဝ်ႈၼၼ်ႉ ဢသၢၵ်ႈလႆႈ 30 ၸမ်ၸမ်ယဝ်ႉဢေႃႈ။ ၵႃႈၼင်ႇဢၼ်ပိူၼ်ႈထၢင်ႇၼၼ်ႉ မၼ်းၸဝ်ႈပဵၼ်လုၵ်ႈယူဝ်းသႅပ်ႈ၊ ၵေႃႉပဵၼ်လုၵ်ႈဢေးလိ၊ ဢေးလိပဵၼ်လုၵ်ႈမတ်ႉထတ်ႈ၊ မတ်ႉထတ်ႈပဵၼ်လုၵ်ႈလေႇဝိ၊ လေႇဝိပဵၼ်လုၵ်ႈမေႇလၶိ၊ မေႇလၶိပဵၼ်လုၵ်ႈယၼ်ႇၼႃႉ၊ ယၼ်ႇၼႃႉပဵၼ်လုၵ်ႈယူဝ်းသႅပ်ႈ၊ ယူဝ်းသႅပ်ႈပဵၼ်လုၵ်ႈမတ်ႉတထိ၊ မတ်ႉတထိပဵၼ်လုၵ်ႈဢႃႇမုတ်ႉ၊ ဢႃႇမုတ်ႉပဵၼ်လုၵ်ႈၼႃႇႁူမ်ႇ၊ ၼႃႇႁူမ်ႇပဵၼ်လုၵ်ႈဢေးသလိ၊ ဢေးသလိပဵၼ်လုၵ်ႈၼၵ်ႉၵေႇ၊ ၼၵ်ႉၵေႇပဵၼ်လုၵ်ႈမႃႇဢၢတ်ႈ၊ မႃႇဢၢတ်ႈပဵၼ်လုၵ်ႈမတ်ႉတထိ၊ မတ်ႉတထိပဵၼ်လုၵ်ႈသိမ်ႇမိ၊ သိမ်ႇမိပဵၼ်လုၵ်ႈယူဝ်းသႅပ်ႈ၊ ယူဝ်းသႅပ်ႈပဵၼ်လုၵ်ႈၸူဝ်းတႃႉ၊ ၸူဝ်းတႃႉပဵၼ်လုၵ်ႈယူဝ်းႁၼ်ႇၼႃႉ၊ ယူဝ်းႁၼ်ႇၼႃႉပဵၼ်လုၵ်ႈရေႇသႃႇ၊ ရေႇသႃႇပဵၼ်လုၵ်ႈၸေႇရုပပေႇလႃႉ၊ ၸေႇရုပပေႇလႃႉပဵၼ်လုၵ်ႈသႃႇလထိဢေးလႃႉ၊ သႃႇလထိဢေးလႃႉပဵၼ်လုၵ်ႈၼီႇရိ၊ ၼီႇရိပဵၼ်လုၵ်ႈမေႇလၶိ၊ မေႇလၶိပဵၼ်လုၵ်ႈဢတ်ႉတိ၊ ဢတ်ႉတိပဵၼ်လုၵ်ႈၵူဝ်းသၢမ်း၊ ၵူဝ်းသၢမ်းပဵၼ်လုၵ်ႈဢေးလႃႉမူဝ်းတမ်ႇ၊ ဢေးလႃႉမူဝ်းတမ်ႇပဵၼ်လုၵ်ႈဢေးရႃႉ၊ ဢေးရႃႉပဵၼ်လုၵ်ႈယူဝ်းသေႇ၊ ယူဝ်းသေႇပဵၼ်လုၵ်ႈဢေးလျႃႇၸႃႇ၊ ဢေးလျႃႇၸႃႇပဵၼ်လုၵ်ႈယူဝ်းရဵမ်ႇ၊ ယူဝ်းရဵမ်ႇပဵၼ်လုၵ်ႈမတ်ႉထတ်ႉ၊ မတ်ႉထတ်ႉပဵၼ်လုၵ်ႈလေႇဝိ၊ လေႇဝိပဵၼ်လုၵ်ႈသုမွင်ႇ၊ သုမွင်ႇပဵၼ်လုၵ်ႈယုတႃႉ၊ ယုတႃႉပဵၼ်လုၵ်ႈယူဝ်းသႅပ်ႈ၊ ယူဝ်းသႅပ်ႈပဵၼ်လုၵ်ႈၸူဝ်းၼမ်ႇ၊ ၸူဝ်းၼမ်ႇပဵၼ်လုၵ်ႈဢေးလျႃႇၵိမ်ႇ၊ ဢေးလျႃႇၵိမ်ႇပဵၼ်လုၵ်ႈမေႇလေႇ၊ မေႇလေႇပဵၼ်လုၵ်ႈမေးၼၼ်ႇ၊ မေးၼၼ်ႇပဵၼ်လုၵ်ႈမတ်ႉတထႃႉ၊ မတ်ႉတထႃႉပဵၼ်လုၵ်ႈၼႃႇထၢၼ်ႇ၊ ၼႃႇထၢၼ်ႇပဵၼ်လုၵ်ႈတႃႇဝိတ်ႈ၊ တႃႇဝိတ်ႈပဵၼ်လုၵ်ႈယေႇသႄး၊ ယေႇသႄးပဵၼ်လုၵ်ႈဢူဝ်းပိတ်ႉ၊ ဢူဝ်းပိတ်ႉပဵၼ်လုၵ်ႈပေႃႇၸႃႉ၊ ပေႃႇၸႃႉပဵၼ်လုၵ်ႈသႃႇလမုၼ်ႇ၊ သႃႇလမုၼ်ႇပဵၼ်လုၵ်ႈၼႃႇသူၼ်ႇ၊ ၼႃႇသူၼ်ႇပဵၼ်လုၵ်ႈဢမိလတပ်ႉ၊ ဢမိလတပ်ႉပဵၼ်လုၵ်ႈဢတ်ႉမိၼ်း၊ ဢတ်ႉမိၼ်းပဵၼ်လုၵ်ႈဢႃႇၼီႇ၊ ဢႃႇၼီႇပဵၼ်လုၵ်ႈႁေႇၸရုၼ်ႇ၊ ႁေႇၸရုၼ်ႇပဵၼ်လုၵ်ႈၽေးရိတ်ႉ၊ ၽေးရိတ်ႉပဵၼ်လုၵ်ႈယုတႃႉ၊ ယုတႃႉပဵၼ်လုၵ်ႈယႃႇၵုပ်ႈ၊ ယႃႇၵုပ်ႈပဵၼ်လုၵ်ႈဢီးၸၢၵ်ႈ၊ ဢီးၸၢၵ်ႈပဵၼ်လုၵ်ႈဢႃႇပြႃႇႁၢမ်ႇ၊ ဢႃႇပြႃႇႁၢမ်ႇပဵၼ်လုၵ်ႈတေႇရႃႉ၊ တေႇရႃႉပဵၼ်လုၵ်ႈၼႃႇၶေႃႇ၊ ၼႃႇၶေႃႇပဵၼ်လုၵ်ႈၸေႇရုတ်ႉ၊ ၸေႇရုတ်ႉပဵၼ်လုၵ်ႈရႃႇၵေႃး၊ ရႃႇၵေႃးပဵၼ်လုၵ်ႈၽႃႇရိတ်ႉ၊ ၽႃႇရိတ်ႉပဵၼ်လုၵ်ႈႁေႇပႃႇ၊ ႁေႇပႃႇပဵၼ်လုၵ်ႈသႃႇလႃႉ၊ သႃႇလႃႉပဵၼ်လုၵ်ႈၵႃႇဢိၼႃႉ၊ ၵႃႇဢိၼႃႉပဵၼ်လုၵ်ႈဢႃႇၽတ်ႉၸတ်ႉ၊ ဢႃႇၽတ်ႉၸတ်ႉပဵၼ်လုၵ်ႈသေႇမႃႉ၊ သေႇမႃႉပဵၼ်လုၵ်ႈၼူဝ်းဢႃႇ၊ ၼူဝ်းဢႃႇပဵၼ်လုၵ်ႈလႃႇမႅတ်ႈ၊ လႃႇမႅတ်ႈပဵၼ်လုၵ်ႈမထုသလႃႉ၊ မထုသလႃႉ ပဵၼ်လုၵ်ႈဢေးၼွၵ်ႈ၊ ဢေးၼွၵ်ႈ ပဵၼ်လုၵ်ႈယႃႇရိတ်ႉ၊ ယႃႇရိတ်ႉ ပဵၼ်လုၵ်ႈမႁႃႇလေႇလေႇလႃႉ၊ မႁႃႇလေႇလေႇလႃႉ ပဵၼ်လုၵ်ႈၵႃႇဢိၼၢၼ်ႇ၊ ၵႃႇဢိၼၢၼ်ႇ ပဵၼ်လုၵ်ႈဢေႇၼုတ်ႉ၊ ဢေႇၼုတ်ႉ ပဵၼ်လုၵ်ႈသေႇထႃႉ၊ သေႇထႃႉ ပဵၼ်လုၵ်ႈဢႃႇတမ်ႇ၊ ဢႃႇတမ်ႇ ပဵၼ်လုၵ်ႈၽြႃးပဵၼ်ၸဝ်ႈဢေႃႈ။